တေႃႈလဵဝ်ၼႆႉ တေႁဵတ်းၼိူဝ်ႉသႃႇဝႃႈ ၼိူဝ်ႉလၢပ်ႈ ၼိူဝ်ႉလၢပ်ႈ လူင်ပီႈတိုၵ်ႉၶိုင်ဝႆႉ ႁဵတ်းလဵင်ႉမေးၵေႃႈ လဵင်ႉမေးတႄႉၵေႃႈၼႃႇၼေႃႈ မီးမေးၵေႃႉလဵဝ် မၼ်းတႄႉၵေႃႈမၼ်းတေႁဵတ်းၼိူဝ်ႉသႃႇ တေႃႈလဵဝ်တႄႉ တူမ်ႈၶိူင်ႈၼႂ်း တေသႂ်ႇတပ်း တိုၵ်ႉသွႆးတပ်းယူႇတေႃႈလဵဝ် မၢၵ်ႇၵႅဝ်ႈၵေႃႈသွႆးယဝ်ႉဢႃႈ ဢမ်ႇၼၼ် ႁူဝ်ၸႂ် ႁူဝ်ၸႂ် ဢမ်ႇၸႂ်ႈႁူဝ်ၸႂ်ၼႃႇ ၵမ်းမေးႁဝ်းတေဝႃႈ တေလႆႈလၢတ်ႈပီႈပီႈဢွၵ်ႇၵွၼ်ႇတႄႉ ၼိူဝ်ႉၼႆႉၵေႃႈ မၼ်းၵေႃႈလႆႈၽၵ်း ၼႆႉၼႃႇ။ ဢၼ်ၼၼ်ႉပဵၼ်သင်လႃႇလႃႇ။ ဢၼ်ၼၼ်ႉပဵၼ်တပ်းႁေ ႁူဝ်ၸႂ်ႁေ မၢၵ်ႇၵႅဝ်ႈႁေ မီးသၢမ်ဢၼ်ၼႆႉၵူၺ်း။ ၼင်ႁႃႉ ဢမ်ႇလႆႈသိုဝ်ႉမႃး ႁႃတူၺ်းၼင်မီးမႃးၵူၺ်း။ ၵမ်းတေသွႆးမႄႈၵီးမၼ်းဝႆႉ ပေႃးယဝ်ႉၵေႃႈ ၸင်ႇလႆႈၽၵ်းၼိူဝ်ႉလွႆးလွႆးၵႂႃႇ။ ၵမ်းပႆတူၺ်းၸွမ်းၵၼ် လၢႆးႁဵတ်း တေႁဵတ်းထႅင်ႈ တေလႆႈတိုၵ်ႉႁဵတ်းၶိူင်ႈဝႆႉ လၢင်ႉၸိူင်ႉၼႆဝႆႉၵမ်း။ ၽၵ်းသင်လႃႇလႃႇ ပၼ်သင်။ တူဝ်သႂ်ႇၽၵ်းၽႆႇႁွမ်လူၼ်ႇ ၽၵ်းၵီႈယၢင်းၼႃႇ မိူင်းႁဝ်းႁွင်ႉၼႆႉၼႃႇ။ ၵူၺ်းၵႃႈဝႃႈ ၽၵ်းၽႆႇႁွမ်လူၼ်ႇ ၸဝ်ႈၵႃးဢမ်ႇပႆႇမႃးလႄႈ ဢမ်ႇပႆႇလႆႈသိုဝ်ႉ။ မၢၵ်ႇၶိူဝ်သူမ်ႈဢိတ်းၼႆႉ ၽၵ်းမီႇလႅင် ၽၵ်းမီႇၶၢဝ်ၼႆႉ ၵမ်းၼႆႉမႃးၶႃႈ။ ပီႈၼႃႇ မေႃႁဵတ်းၼႃႇ ႁဵတ်းၽၵ်းၼႃႇ ပီႈၼွင်ႉၶဝ် ပႆပၼ်ႁႅင်းၼႂ်းၶွင်ႇယူႇထုပ်ႉလုင်းပီႈဢႃႈ။ သင်ဝႃႈ ၵႂႃႇလႄႇတၢင်းလႂ်ၼႆၵေႃႈ တေဝႃႈ ၶၢဝ်းတၢင်းႁဝ်းၵႂႃႇလႄႇၼႆႉ တေလႆႈၵႂႃႇၸိူင်ႉႁိုဝ် ငိုၼ်းတေသဵင်ႈမွၵ်ႈၵႃႈႁိုဝ်ၼႆ ပေႃးဝႃႈ ႁဝ်းၵႂႃႇလႄႇတီႈလႂ် ဝႃႈတေႁဵတ်းၶလိပ်ႉၼိုင်ႈဢၼ်ဝႆႉပၼ် မၼ်းတေလႆႈၵႂႃႇသဵၼ်ႈလႂ် ႁႂ်ႈသၢင်ႈထုၵ်ႇ ငိုၼ်းပေႃးသဵင်ႈၼမ် တေႁဵတ်းႁိုဝ်။ လဵဝ်လႆႈႁဵတ်းၽၵ်းသေၵွၼ်ႇ။ ႁေႃႈၶူဝ်ႈၵွၼ်ႇၼႆ။ ၸၢင်ႈႁဵတ်းႁိုဝ် မႄႈႁဝ်းႁဵတ်းဢဝ် ၽူင်ၵႂႃႇလႆႈႁဵတ်းၼႃႇ။ မႄႈႁဝ်းဢမ်ႇႁဵတ်းၽၵ်းလူး။ မႄႈႁဝ်းဢမ်ႇၵိၼ်မဵဝ်းလဵဝ်။ ဢၼ်ၼႆႉ ၼိူဝ်ႉၵေႃႈ တေလႆႈၽၵ်းယွႆႈ ၽၵ်းၵေႃႈ တေလႆႈၽၵ်းယွႆႈ။ ၵူၺ်းၵႃႈဝႃႈ မိူဝ်ႈၼႆႉ လႆႈႁဵတ်းလၢႆးဝႆးမၼ်းလႄႈ။ ဢၼ်ၼႆႉ ၽၵ်းၵီႈယၢင်း တၢင်းထႆးပိူၼ်ႈႁွင်ႉ ၽၵ်းၵီႈယၢင်းဝႃႈၼႆ။ ၽၵ်းၵီႈယၢင်းၵေႃႈမီး ၽၵ်းၵီႈလၢဝ်းၼေႃႈ။ တႆးဢမ်ႇႁွင်ႉ ၽၵ်းၵီႈယၢင်း။ ၵဵင်းတုင်ႁွင်ႉ ၽၵ်းၵီႈလၢဝ်း။ ၵဵင်းတုင်ႁွင်ႉ ၽၵ်းၵီႈလၢဝ်း။ ဢၼ်ၼႆႉ ပီႈၼွင်ႉမိူင်းပၼ်ႇၼၼ်ႉၼႃႇ ႁွင်ႉၽၵ်းၵီႈယၢင်း။ ၸိုဝ်ႈတႆးၼႆႉ ဢဝ်ပၼ်ပိူၼ်ႈမူတ်းမူတ်း ၸိုဝ်ႈယူႇဝႆႉ။ ၼႆႉၽၵ်းသင်။ ၽၵ်းမီႇႁေ ၽၵ်းၵီႈႁေ ၽၵ်းမီႇယဵၼ် ၽၵ်းၵီႈယဵၼ် မဵဝ်းဢိတ်းဢိတ်း ၽၵ်းၶဵဝ် တေၵမ်းလႄႈ ၽၵ်းယွႆႈယွႆႈၼႃႇ လၢႆးၽၵ်းယွႆႈၼၼ်ႉ ႁဵတ်းဢဝ်ၶွင်ၶလိပ်ႉၼႆႉ ယဝ်ႉလႃႈ ႁဵတ်းၽၵ်းလဵင်ႉမေး ဝႃႈၼႆမူတ်းလႄႈ ၵေႃႈလႆႈၸႂ်ယႂ်ႇၸႂ်ယၢဝ်း မေးၶႂ်ႈၵိၼ်ယၢင်ႇဝႃႈ ၽူဝ်ႁဵတ်းလဵင်ႉၼၼ်ႉၼႃႇ မေးႁဵတ်းလဵင်ႉၼၼ်ႉ မီးပွၵ်ႈလူး ၶႂ်ႈၵိၼ်ၼိူဝ်ႉသႃႇၼႆႉ မႄႈႁဵတ်းလဵင်ႉ မီးၵႂႃႇ။ ၼိူဝ်ႉသႃႇလုင်းပီႈဝႃႈၼႃႇ ဢမ်ႇၸႂ်ႈၼိူဝ်ႉလုင်းပီႈသႃႇ။ သႃႇယွႆႈယွႆႈၼႃႇ ႁဵတ်းယွႆႈယွႆႈ သႃႇလၢႆးဝႆးဝႃႈ။ ၵမ်းၸွင်ႇတေမႃးႁဵတ်းၼႂ်းလၢႆး ၵမ်းတေၽၵ်းဢိတ်းၼိုင်ႈဝႃႈ ၽၵ်း ၼႂ်းၼိူဝ်ႉၶႃႈ ၼႂ်းၼိူဝ်ႉမူ မႄႈႁဝ်းမၵ်ႉၼိူဝ်ႉဝူဝ်း ၵူၺ်းၵႃႈ ပေႃးၵိၼ်ၼိူဝ်ႉယၢင်ၼႆႉ ၼိူဝ်ႉဝူဝ်းယၢင်ၼႆႉ ၵိၼ်ပဵၼ်ဝၢၼ်ပဵၼ်မၼ်းၼႃႇ။ ၽိတ်းလၢပ်ႈ ၵဵဝ်ႇၵပ်းသႂ်ႇၵႃႈၼႆႉ ၼိူဝ်ႉႁဝ်းၼမ်ပႅတ်ႈဢိတ်းၼိုင်ႈလႄႈ သႂ်ႇၽိတ်းၼမ်ႉၽဵတ်းဢိတ်းၼိုင်ႈ။ မႄႈၵိၼ်ၽဵတ်းဢႃႈမႄႈ။ သႂ်ႇၽဵတ်းဢိတ်းၵွၼ်ႇၼေႃႈ ႁႂ်ႈႁွမ်ႁွမ်ဢိတ်း။ လႄႈ ၽိတ်းလၢပ်ႈ ၽိတ်းလၢပ်ႈႁႂ်ႈၵိူဝ်ၽွင်ႈပၢႆ ၼမ်ႉပႃတႄႉ မႃးသႂ်ႇ ယွၼ်ႉပိူဝ်ႈဝႃႈ ႁဝ်းၵိၼ်ၵိူဝ်ဝႆႉ ႁူဝ်တႃမူၼ်ႇလီ။ လႄႈ ၼိူဝ်ႉၼမ်ၼမ် ၵိုတ်းၵူၼ်းၶႃႈ သႂ်ႇၸိမ်းတူၺ်း ၸိမ်းတူၺ်းၼၼ်ႉ ဢမ်ႇၸၢင်ႈၸိမ်းတူၺ်းလူးၼႃႇ ဢၼ်လိပ်း မႄႈဢမ်ႇပၼ်ၵိၼ် ဢၼ်လိပ်း ၼိူဝ်ႉသၢၼ်ၼႆႉ ၶိုၼ်းၶူဝ်ႈၸိူင်ႉၼႆၼႃႇ။ ၼိူဝ်ႉသႃႇၶူဝ်ႈၼေႃႈ။ ၼိူဝ်ႉသႃႇ တေႃႈလဵဝ်ၼႆႉ တေသႃႇတင်းၵမ်း တေၶူဝ်ႈၼၼ်ႉ။ ပေႃးမီးငိုၼ်း 50 သႅၼ်ၼႆ လႆႈ ၶိူင်ႈၼႂ်းမၼ်းၵေႃႈ ဢၼ်ႁဵတ်းဝႆႉမၼ်းၵေႃႈ ၵမ်းလဵဝ် ၶူဝ်ႈလွတ်ႈလူင်း ၶႅၼ်းၼမ်မႅင်ႇၼႃႇ။ ၸိူင်ႉၼႆ ၼူတ်ႈတူၺ်းၼၼ်ႉၼႃႇ ပိူၼ်ႈတႄႉ ပိူၼ်ႈဢဝ်လိူတ်ႈဢွၵ်ႇသႂ်ႇထႅင်ႈၼႆၼႃႇ။ မႄႈႁဝ်း ဢမ်ႇမၵ်ႉလိူတ်ႈထႅင်ႈလႃႈ။ ၼၼ်ႉၼႃႇ ပဵၼ်ၼိူဝ်ႉသႃႇထမ်ႇမတႃႇ ၵမ်းၵေႃႈ တေၶိုၼ်ႈၶူဝ်ႈ သႃႇလၢႆးဝႆး သႃႇ သႃႇ ၽၵ်းဢွၼ်ႇ ဝႃႈၼၼ်ၼႃႇ။ သႃႇယဝ်ႉ ၶိုၼ်းတေလႆႈၶူဝ်ႈၸိူင်ႉ ပေႃးမီးမေးၵေႃႈ ၵႃႈလႆႈႁဵတ်းၼႆၼႃႇ တွင်းဝႆႉ တႄႉၵေႃႈ ၵေႃႈလိူမ်ႈပႆႇမီးမေးၵေႃႈ ဢေႃႈ ၼေႃႈ ဢေႃႈ မၼ်းၵေႃႈသႂ်ႇၸုၵ်းဝၢၼ်ၼၼ်ႉၼႃႇ။